မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 16 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 16 3 လိူၼ် ပီ 2025 ၼႆႉၶႃႈ။ ဝၼ်းၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၼႆႉၶႃႈၼေႃႈ။ ဝၼ်းၼႆႉၵေႃႈ တေမႃးလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်းဢိတ်း လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ ပေႃးႁဝ်းမႃးထတ်းတူၺ်းလီလီၼႆႉ ၽူႈဢွၼ်ႁူဝ်ႁဝ်းၶႃႈ ဢၼ်လီၵေႃႈမီး ဢၼ်ဢမ်ႇလီၵေႃႈမီး ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈလႆႈႁၼ်လႆႈပဵၼ်ယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၵႂႃႇၸိူင်ႉႁိုဝ် ၼႂ်းၶၢဝ်းယၢမ်းဝၼ်းမိူဝ်ႈလဵဝ်ၼႆႉၼႆႉ ပေႃးဝႃႈႁဝ်းၶႃႈမႃးထတ်းတူၺ်းလီလီၼႆႉ ၽူႈဢွၼ်လီၼၼ်ႉ ၽူႈဢွၼ်ႁူဝ်လီၼၼ်ႉ ႁဝ်းၶႃႈၸွမ်းလင်ၶဝ်ပႆတၼ်းလႆႈ။ ယဝ်ႉၵေႃႈ ပေႃးၽူႈဢွၼ်ႁူဝ်ဢမ်ႇလီၼၼ်ႉ ႁဝ်းသမ်ႉၽွမ်ႉတႃႇတေပႂ်ႉသေၼႄလႆႈ။ ဢၼ်ၼႆႉၶႃႈၼႃႇ သဵၼ်ႈတၢင်းတႆးႁဝ်းၶႃႈ မၼ်းမီးယူႇသွင်သဵၼ်ႈတၢင်းၼႆႉၵူၺ်း။ ၵမ်းၼႆႉ သွင်သဵၼ်ႈတၢင်း ဢၼ်တီႈႁဝ်းႁဵတ်းလႄႈ ႁဝ်းသၢင်ႈ ဢၼ်ႁဝ်းၶႃႈၵူၼ်းမိူင်း ႁူပ်ႉထူပ်းၺႃးယူႇ ၼႂ်းဝၼ်းမိူဝ်ႈၼႆႉလႃႇၼႆႉ ပေႃးဢၼ်ႁဝ်းၶႃႈၵူၼ်းမိူင်း လဵပ်ႈႁဵၼ်းလႄႈ တူၺ်း ၶတႃႉ တူၺ်းထိုင်ၼၼ်ႉၼႆၶႃႈၼေႃႈ။ ၶတႃႉ တူၺ်းထိုင်ၼၼ်ႉ မိူၼ်ၸိူင်ႉၼင်ႇ ႁဝ်းမႃးလဵပ်ႈႁဵၼ်းတူၺ်းမိူင်းပိူၼ်ႈ ယဝ်ႉၵေႃႈ ႁဝ်းၶိုၼ်းမႃးတူၺ်းၶိုၼ်း တပ်ႉသိုၵ်းဢၼ်ယူႇၼႂ်းမိူင်းတႆးႁဝ်း ၽႂ်ၽႂ်ၵေႃႈ ၶႂ်ႈမီးၸႄႈမိူင်း၊ ၽႂ်ၽႂ်ၵေႃႈ ၶႂ်ႈဢုပ်ႉပိူင်ႇၸႄႈမိူင်း။ ဢၼ်ၼႆႉၵေႃႈ ၶႃႈဢမ်ႇပွင်ႇၸႂ်ၸွမ်းၵၢၼ်မိူင်းတႆးၶႃႈၼႃႇ။ ၼႂ်းၵၢၼ်မိူင်းႁူမ်ႈတုမ်မၢၼ်ႈၼႆႉၼႆႉ ၸုမ်းလႂ်ဢမ်ႇလႅၼ်ႈၸွမ်းမၢၼ်ႈၵေႃႈ ၸုမ်းၼၼ်ႉတိုၼ်းတေၵွႆဝႆး ဢၼ်ၼႃႇ။ ၸုမ်းၼၼ်ႉၵေႃႈ တိုၼ်းတေၵွႆဝႆး။ မိူၼ်ၸိူင်ႉၼင်ႇ သိုၵ်းလွႆ TNLA မိူၼ်ၸိူင်ႉၼင်ႇ သိုၵ်းလွႆ TNLA ၶတ်းၶႂၢင် ၵႂႃႇႁူမ်ႈမိုဝ်း AA လႄႈ ႁူမ်ႈမိုဝ်း MNDAA တိုၵ်းၸုပ်ႉၸုပ်ႉၵၼ်။ ၼႂ်းဝၼ်းမိူဝ်ႈၼႆႉ ဢၼ်သိုၵ်းမၢၼ်ႈလဵင်ႉပျီႇသူႉၸိတ်ႉဝႆႉ ႁႂ်ႈပျီႇသူႉၸိတ်ႉ ဢွၵ်ႇၼႃႈတိုၵ်းၸွမ်း ပဵၼ်ၸိူင်ႉႁိုဝ်။ ၵမ်းၼႆႉ ၽၢႆႇသိုၵ်းၶၢင် သိုၵ်းၶၢင်ၵေႃႈ ပဵၼ်လုၵ်ႈၸုမ်းၼႂ်းမုၵ်ႉၸုမ်း FPNCC မိူင်းတႆးပွတ်းႁွင်ႇ။ ၵမ်းၼႆႉ ၶၢင်ၵေႃႈတိုၵ်းမၢၼ်ႈ လွႆၵေႃႈတိုၵ်းမၢၼ်ႈ MNDAA ၵေႃႈတိုၵ်းမၢၼ်ႈ ၼႃႇ MNDAA ၵေႃႈတိုၵ်းမၢၼ်ႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းၶိုၼ်း မိူၼ်ၸိူင်ႉၼင်ႇ UWSA သမ်ႉဢမ်ႇတိုၵ်းမၢၼ်ႈ။ UWSA ဢၼ်ပဵၼ်ဝႃႉၼႆႉသမ်ႉ ယူႇဝႆႉၼႂ်းၵႄႈၵၢင်ၵူႈၽၢႆႇၽၢႆႇၶႃႈၼႃႇ။ ၽၢႆႇလူင်ပွင်ၸိုင်ႈ မိၼ်းဢွင်ႇလၢႆႇ ယွၼ်းၼွမ်းၶႃႈၼေႃႈ ၶႂ်ႈၼွၼ်း။ ၽၢႆႇလူင်ပွင်ၸိုင်ႈ မိၼ်းဢွင်ႇလၢႆႇၵေႃႈ ယူႇဝႆႉ၊ ၽၢႆႇလူင်ပွင်ၸိုင်ႈ NUG ႁိုဝ် ၸုမ်း PDF ၵေႃႈ ယူႇဝႆႉ ဢၼ်ၼႆႉၶႃႈ။ ၵူၺ်းၵႃႈ ဢၼ်ၽႅၼ်ၵၢၼ်ဝႃႉၼႆႉ ဢမ်ႇယိုဝ်းၸုမ်း PDF ႁႃႉၼႆ ဢမ်ႇၸႂ်ႈ ယိုဝ်းဢေႃႈ။ ၵွပ်ႈၼၼ်လႄႈ ဢၼ်ယိုဝ်းၸုမ်း PDF ၼႆႉသမ်ႉ တေလႆႈသႂ်ႇသိူဝ်ႈၶူဝ်းၽႂ်လႃႇ။ ဢၼ်ၼႆႉ ၶႃႈႁဝ်းပႆႇႁူႉတႅတ်ႈတေႃး။ ၵူၺ်းၵႃႈ ဢၼ်ၶဝ်ႈတိုၵ်းမၢၼ်ႈၼၼ်ႉတႄႉ ႁူႉတႅတ်ႈတေႃးဝႃႈ ပဵၼ်ၶူဝ်းသိုၵ်း UWSA လႄႈ ၶူဝ်း MNDAA ၶဝ်ႈတိုၵ်းသိုၵ်းမၢၼ်ႈ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးထတ်းတူၺ်းၸိူင်ႉၼႆၼႆႉ ဢၼ်တီႈမႃးမၢင်ႇၵၼ်ယူႇၼႂ်းမိူင်းတႆးၼႆႉ မၼ်းၸႂ်ႈဝႃႈ ၶဝ်ၶႂ်ႈလႆႈမိူင်းမၢၼ်ႈၼႃႇ၊ ၶဝ်ဢမ်ႇၶႂ်ႈလႆႈမိူင်းမၢၼ်ႈ၊ ၶဝ်ၶႂ်ႈလႆႈမိူင်းတႆးၵူၺ်း။ ဢၼ်ၼႆႉ ပီႈၼွင်ႉၶဝ် တေပွင်ႇၸႂ်ၶႃႈၼေႃႈ။ ၵူၺ်းၵႃႈ ၽူႈဢွၼ်ႁူဝ်တႆးႁဝ်းၶႃႈ ဢမ်ႇႁူႉၼႆတႄႉ ၶႃႈဢမ်ႇယုမ်ႇဝႃႈ ၽူႈဢွၼ်ႁူဝ်တႆးႁဝ်းၶႃႈ ဢမ်ႇမီးတၢင်းလႅတ်းတၢင်းသႅဝ်းၼႆ ၵဝ်ၶႃႈတေဢမ်ႇယုမ်ႇ။ ၵွပ်ႈပိူဝ်ႈဢၼ်ၵဝ်ၶႃႈယုမ်ႇယမ်တႄႉဝႃႈ ႁူႉလႄႈ ဢမ်ႇပေႉပိူၼ်ႈ၊ ႁူႉလႄႈ ဢမ်ႇႁတ်းတွပ်ႇထဵင်ပိူၼ်ႈ၊ ႁူႉလႄႈ ဢမ်ႇႁတ်းၶႂၢင်တၢင်းပိူၼ်ႈ။ ဢၼ်ၼႆႉၵူၺ်း ၽူႈဢွၼ်ႁူဝ်တႆး ၼႂ်းဝၼ်းမိူဝ်ႈၼႆႉၼႃႇ၊ ၽူႈဢွၼ်ႁူဝ်တႆး မၼ်းတေမီးၸိူင်ႉၼႆၵူၺ်း။ တႃႇဝႃႈ ၽူႈဢွၼ်ႁူဝ်တႆးႁဝ်းၶႃႈ တေပွင်ႇၸႂ်ႁေ ပိူၼ်ႈပေႃးၵႂႃႇႁဵတ်းႁိူၼ်း တေတင်ႈႁိူၼ်းၼိူဝ်ၵၢင်ႁၢဝ်ယဝ်ႉ ႁဝ်းတိုၵ်ႉလႆႈၶီႇၵႃးဢၼ် ၵႃးယွၵ်ႇၵႃးယႅၵ်ႇဢွၼ်ႇပိူၼ်ႈၵူၺ်း ႁမ်ႉပေႃးဝႃႈ မီးၵူႈလွင်ႈ မီးၵူႈၸိူဝ်ႉ မီးၵူႈၶိင်ႇ မႃးဢူတ်ႇမႃးၵျႃး ပေႃးပဵၼ်ႁဝ်းႁႃးၼင်ႇၵၼ်တႄႉ လူဝ်ႇႁႂ်ႈပိူၼ်ႈမႃးပဵၼ်ၵၢင်ဢိူဝ်ႈ လူဝ်ႇႁႂ်ႈပိူၼ်ႈမႃးဢုပ်ႇပၼ်ဢိူဝ်ႈ ဢၼ်ၼႆႉၵူၺ်း။ ၽူႈဢွၼ်ႁူဝ်တႆးႁႃႉ ဢမ်ႇၼၼ် ၽူႈမိူၵ်ႈမႆႈၼိူဝ်တႆး ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမိူၵ်ႈမႆႈၼိူဝ်တႆးႁဝ်းၶႃႈၼႆႉၼႆႉ မၼ်းဢမ်ႇၸႂ်ႈၵူၼ်းၸၢဝ်းၶိူဝ်းပိူၼ်ႈ ႁတ်းႁဵတ်းတႆးတႄႉတႄႉ။ ၵူၺ်းၵႃႈ တႆးႁဝ်းၼင်ႇၵၼ်သွၼ်ပိူၼ်ႈ ႁႂ်ႈပိူၼ်ႈပေႉၵိၼ်တႆး ႁႂ်ႈပိူၼ်ႈၶီႇၼဵၵ်းတဵၵ်းတဵင်ပေႉၵိၼ်တႆး ဢၼ်ၼႆႉလႄႈ မၼ်းၸင်ႇပေႃးပဵၼ်မႃးၶႃႈ။ ၵမ်းဝႃႈဢိူဝ်ႈ ၵမ်းဝႃႈၵေႃႉၼၼ်ႉသႄႉဢိူဝ်ႈ ၵမ်းဝႃႈၵေႃႉၼႆႉဝႃႈဢိူဝ်ႈ ၵမ်းၵေႃႉၼၼ်ႉၼႄးဢိူဝ်ႈ။ ၵူၺ်းၵႃႈ ၵႂၢမ်းဢၼ်သႄႉလႄႈ ဢၼ်ၼႄးၼၼ်ႉၼႆႉ မၼ်းပဵၼ်ၵႂၢမ်းဢၼ်တီႈၼႂ်းမုၵ်ႉၸုမ်းတပ်ႉသိုၵ်းၼၼ်ႉ တေလႆႈမူၼ်ႉမႄးၶႃႈၼႃႇ တေလၢတ်ႈၼႄ။ ၵွပ်ႈပိူဝ်ႈဝႃႈ ၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ႁၵ်ႉၸုမ်းၼိုင်ႈလႄႈ ၸင်းၸုမ်းၼိုင်ႈ။ ၵူၺ်းၵႃႈ ၵမ်ႈၽွင်ႈၼၼ်ႉ ၶႃႈႁဝ်းလၢတ်ႈၵႂႃႇ လီႁိုဝ် ၸႃႉႁိုဝ်ၼႆ တမ်ႇႁူႉ။ ပေႃးလူဝ်ႇလႆႈလႃႇလွင်ႈလဵဝ် ပေႃးလႃႇလွင်ႈလဵဝ်ၼႆၵေႃႈ ၵဝ်ၶႃႈၵေႃႈ တိုၼ်းသႂ်ႇပၼ် ႁူဝ်ယွႆႈမၼ်း ဢၼ်ၶႅမ်ႉလႅပ်ႈ ဢၼ်ၸဵၼ်းၸႃးလႄႈ ဢၼ်သူတေဢမ်ႇပွင်ႇၸႂ်ၼၼ်ႉၼႆႉ တဵမ်တီႈၼၼ်ႉၶႃႈၼႃႇ။ ၵၢၼ်မိူင်းၵၢၼ်သိုၵ်း ဢၼ်ဝႃႈၼႆႉ ပၢႆးတိုၵ်းလႄႈ ပၢႆးႁဵတ်းပၢႆးသၢင်ႈၼၼ်ႉ ပဵၼ်ၸိူင်ႉႁိုဝ်ၵႂႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းလႆႈၵႂႃႇလႆႈ ပႆလႆႈ ပဵၼ်မႃးၸွမ်းတၢင်းၸိူင်ႉႁိုဝ်ၼႆၼၼ်ႉ ၶႃႈဝူၼ်ႉဝႃႈ ၵူၼ်းလူင်ၽူႈဢွၼ်ႁူဝ်တႆးၼၼ်ႉ တိုၼ်းတေပွင်ႇၸႂ်ၶႃႈၼႃႇ။ ၵူၺ်းၵႃႈ ဢၼ်တေလွၵ်ႇတေလႅၼ်တႆးႁဝ်းၶႃႈၼၼ်ႉၵေႃႈ သမ်ႉပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈတႆးႁဝ်းၶႃႈၵူၺ်း။ ဢၼ်ၼႆႉၶႃႈ တေလၢတ်ႈၼႄ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇ။ ဢၼ်ၼႆႉ ၶၢဝ်ႇဢွၵ်ႇမႃး မိူဝ်ႈၼႂ်းဝၼ်းထီႉ 15 ၼႆႉၶႃႈၼေႃႈ။ တီႈမိူင်းၵုတ်ႈၼၼ်ႉ ယွၼ်ႉသိုၵ်းပလွင် TNLA ၵဵပ်းသိုၵ်း တႃႇႁဵတ်းတပ်ႉပႂ်ႉဝဵင်းလႄႈ ၵူၼ်းပိုၼ်ႉတီႈ လႆႈဢွၼ်ၵၼ်ပၢႆႈထႅင်ႈ။ ဝၼ်းထီႉ 15 3 လိူၼ် ပီ 2025 ၼႆႉၶႃႈၼေႃႈ။ လႆႈႁူႉဝႃႈ ၼႂ်းဝဵင်းမိူင်းၵုတ်ႈ ဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ယွၼ်ႉသိုၵ်း TNLA ၶဝ် ဢထမ်ႇမၵဵပ်းသိုၵ်းမႂ်ႇ တႃႇႁဵတ်းတပ်ႉပႂ်ႉလႅၼ်လိၼ် ယွၼ်းၼွမ်းၶႃႈ တပ်ႉပႂ်ႉဝဵင်း လႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈဢွၼ်ၵၼ်ငိူင်ႉပၢႆႈဢွၵ်ႇထႅင်ႈ ဝႃႈၼႆ။ တီႈဢဝ်ၼႂ်းဝၼ်းထီႉ 6 လိူၼ်မၢတ်ႉၶျ်ၼၼ်ႉမႃး တပ်ႉသိုၵ်းပလွင် TNLA ၶဝ် တဵၵ်းႁွင်ႉၽူႈဢုပ်ႉပိူင်ႇ ဝဵင်းမိူင်းၵုတ်ႈၶဝ် မႃးႁူပ်ႉထူပ်းၶဝ်သေ ၸီႉသင်ႇႁႂ်ႈၶဝ် ၶွတ်ႇၽွတ်ႈတပ်ႉပႂ်ႉဝဵင်းသေ ၵဵပ်းသိုၵ်းၸၢႆးယိင်း ၸိူဝ်းမီးဢႃႇယု ဢသၢၵ်ႈ ၵႄႈၵၢင် 18 တေႃႇထိုင် 45 ပီ ၼႆလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈဢွၼ်ၵၼ်ငိူင်ႉပၢႆႈၽေးသိုၵ်းထႅင်ႈ ၼႆယူႇယဝ်ႉ။ ၵိုတ်းၵေႃႉၼိုင်ႈလၢတ်ႈၼႄၼင်ႇၼႆ။ ၼႂ်းၸႄႈဝဵင်းမိူင်းၵုတ်ႈၼႆႉ မီးဝႆႉလၢႆၸၢဝ်းၶိူဝ်း မိူၼ်ၼင်ႇ တႆး၊ မၢၼ်ႈ၊ လီႇသေႃး၊ ၶႄႇ၊ ၶၢင်၊ လႃးႁူႇ၊ ႁႃႉ၊ လေႃႇဝေႃႇ၊ မရူႇ၊ ၶႃႉ၊ လေႃႇဝေႃႇၼႆႉ မၼ်းပွင်ႇဢီႈသင်လႄႈ ၵူၼ်းၶိူဝ်းလႂ်တႄႉ ၶႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈဢမ်ႇယၢမ်ႈလႆႈယိၼ်းၼႆၶႃႈၼေႃႈ။ ၵေႃႇလၶႃႉလႄႈ ထႅင်ႈလၢႆၸၢဝ်းၶိူဝ်း တင်းၼမ်လႄႈ ၶဝ်ဝႃႈ ၼိုင်ႈႁိူၼ်းလႂ် ၵဵပ်းၼိုင်ႈၵေႃႉလႄႈ မၢင်ၸိူဝ်းသမ်ႉပၢႆႈၵွၼ်ႇယဝ်ႉ။ မိူၼ်ၸိူင်ႉၼင်ႇ ၵၢၼ်သိုၵ်း မိူၼ်ၸိူင်ႉၼင်ႇ ၵၢၼ်သိုၵ်း ၼိုင်ႈႁိူၼ်းလႂ် တေလႆႈပၼ် ၼိုင်ႈၵေႃႉ။ ႁဵတ်းၸိူင်ႉၼႆ ပေႃးဢမ်ႇပၼ်ၵေႃႈ ပေႃးပၼ်လႆႈ ငိုၼ်း 20 သႅၼ်ပျႃးၵေႃႈ ၶဝ်တေပွႆႇပၼ်ၼႆ ၵူၼ်းပိုၼ်ႉတီႈ တီႈၶဝ်လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 10 လိူၼ်မၢတ်ႉၶျ် ပူၼ်ႉမႃးၼၼ်ႉၵေႃႈ ပူၼ်ႉမႃးၼႆႉၵေႃႈ ၽူႈၵွၼ်းပွၵ်ႉ ဝဵင်းမိူင်းၵုတ်ႈၶဝ် လႆႈၶိုၼ်းသပ်းလႅင်းၼႄ ၵူၼ်းမိူင်းၼႂ်းပွၵ်ႉၶဝ်သေ ႁႂ်ႈဝၼ်းထီႉ 12 လိူၼ်မၢတ်ႉၶျ် ဝၼ်းထီႉ 12 လိူၼ်မၢတ်ႉၶျ်ၼႆႉ ပေႃႈမႄႈပီႈၼွင်ႉၼႂ်းဝဵင်းၶဝ် ဢွၼ်ၵၼ်သူင်ႇလိၵ်ႈၸူး TNLA သၢၼ်ၶတ်းလွင်ႈၵဵပ်းသိုၵ်း တႃႇႁဵတ်းတပ်ႉပႂ်ႉဝဵင်းၼႆယူႇယဝ်ႉ။ ၼႂ်းၶၢဝ်းတၢင်း 7 လိူၼ် ၼႂ်းၶၢဝ်းတၢင်း 7 လိူၼ် တီႈဝဵင်းမိူင်းၵုတ်ႈ ဢၼ်သိုၵ်းပလွင် TNLA ၶဝ် ယိုတ်းသိမ်းလႆႈဝႆႉၼၼ်ႉ မီးလွင်ႈၵဵပ်းသိုၵ်းမႂ်ႇ ၼႂ်းဝဵင်း ဢမ်ႇလိူၵ်ႈၸၢႆးယိင်း ၸၢဝ်းၶိူဝ်းလီႇသေႃးလႄႈ ၵေႃးလၶႃႉလႄႈ လၢႆၸၢဝ်းၶိူဝ်းၼႂ်းဝဵင်းၼႆႉ သွၼ်ပၼ်ၵၢၼ်သိုၵ်းယဝ်ႉ ၶွတ်ႇၽွတ်ႈပၼ် ၶွတ်ႇၽွတ်ႈပဵၼ် တပ်ႉၵွင်ဝႆႉၼႆ ၵူၼ်းပိုၼ်ႉတီႈၶဝ်တႄႉ လၢတ်ႈၼႄၼင်ႇၼႆ။ ပေႃးဝႃႈတူၵ်းမိူင်းၵုတ်ႈၼႆၸိုင် ဢဵၼ်ႁႅင်းၵူၼ်းၼႆႉ မီးပဵၼ်ပျူႇႁႃႇမိူင်းၵုတ်ႈၼၼ်ႉယဝ်ႉ။ ပေႃးဝႃႈပဵၼ်ပလွင် TNLA ၶဝ်ၵႂႃႇဢေႃႈ လီႇသေႃး ၵေႃးလၶႃႉ ၶဝ်ၵေႃႈၵႂႃႇ ၶဝ်ၵေႃႈလႆႈၵႂႃႇတီႈတပ်ႉၶဝ်ဢေႃႈ။ ၵၢၼ်ၵဵပ်းသိုၵ်းၼႆႉ ယူႇတႂ်ႈဢမ်ႇၼၢတ်ႈသိုၵ်း TNLA ၶဝ်ၵႂႃႇၵူၺ်း ဢမ်ႇၵႂႃႇၵူၺ်း ၸုမ်းၸိူဝ်းဢၼ်တေပွႆႇဝႆႉပၼ်ဝဵင်းၵဝ်ႇလႄႈ ၵဝ်ၶႃႈၵူၺ်း ဢၼ်ၵိုတ်းဝႆႉၼၼ်ႉ တေလႆႈတိုၵ်း တေလႆႈတိုၵ်းတေႃးၵႂႃႇ တေမီးမႃးၸိူင်ႉၼင်ႇၼႆၵူၺ်း ဝႃႈၼႆ။ ဝၢႆးသေသိုၵ်းပလွင် TNLA လႄႈ တပ်ႉသိုၵ်းႁူမ်ႈပွင်း ၶဝ်ၵုမ်းၵမ်လႆႈဝဵင်းမိူင်းၵုတ်ႈ မိူဝ်ႈၼႂ်းဝၼ်းထီႉ 24 7 လိူၼ် ပီ 2024 ၽွင်းၵၢၼ်ၽႃႇယၢၼ်ႇသိုၵ်း 1027 ပွၵ်ႈၵမ်းသွင်ၼၼ်ႉ ပွၵ်ႈၵမ်းသွင်ၼၼ်ႉ ပွၵ်ႈၵမ်းသွင်ယဝ်ႉ ပၢင်တိုၵ်းၵေႃႈယဵၼ်ဝႆႉလႄႈ ၵူၼ်းၼႂ်းပိုၼ်ႉတီႈ ၵမ်ႈၼမ်လႆႈပွၵ်ႈမိူဝ်းယူႇ သဝ်းၶိုၼ်းႁိူၼ်းယေးၽႂ်မၼ်းၼႆယဝ်ႉ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈဢွၼ်တၢင်း ၵူၼ်းသူႇသမ်းၵိၼ်ယႃႈမဝ်းၵမ် ၼႂ်းဝဵင်းမိူင်းၵုတ်ႈ ၸိူဝ်းထုၵ်ႇတီႉယွပ်းၼၼ်ႉၵေႃႈ သိုၵ်းၶဝ်ၵဵပ်းဢဝ်ဝႆႉသေ လႆႈသူင်ႇၵႂႃႇတီႈပၢင်သဝ်း TNLA ၸုသိုၵ်းမႂ်ႇယဝ်ႉ ၸုသိုၵ်းမႂ်ႇယဝ်ႉ ပၼ်ပၢင်သွၼ်ၵၢၼ်သိုၵ်းၼႆယူႇယဝ်ႉ။ ဢူဝ်းႁူဝ်း ၼမ်ၵျၢင်ႉၶႃႈၼေႃႈ ယၢဝ်းၼႃႇမေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းဢိတ်းၼိုင်ႈၶႃႈၼေႃႈ ဢမ်ႇဝႆဢဝ်ၼႆၶႃႈ ၶႂ်ႈၼွၼ်းႁႅင်းၼႃႇၼႆၶႃႈၼေႃႈ ၼွၼ်းလိုၵ်ႉၵူႈၶိုၼ်းၼႆၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။